မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ ထႆးလႄႈမိူင်းႁူမ်ႈတုမ် ႁူပ်ႉထူပ်းဢုပ်ႇဢူဝ်းၵၼ် ပိူဝ်ႈတႃႇသၢင်ႈလွင်ႈမိုတ်ႈၵိုဝ်း ၸမ်ၸႂ်ၵၼ်ႁႅဝ်ၵေႃႈ မီးလွင်ႈၵႃႉၶၢႆႁူမ်ႈၵၼ် ၾၢႆႇတၢင်းပၢႆးမၢၵ်ႈမီးၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင် သမႃးၶူမ်းဢူၺ်းလီထႆး မိူင်းႁူမ်ႈတုမ်ၶႃႈ လၢတ်ႈဝႃႈ ယူႇတီႈၵေႃႇၵမ်ႇမၵၢၼ်သမႃးၶူမ်းၼႆႉၵေႃႈ မီးတိုဝ်ႉတၢင်း လႆႈလဵင်ႉၶဝ်ႈႁပ်ႉတွၼ်ႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းႁူမ်ႈတုမ် ၼႂ်းတိုဝ်ႉတၢင်းဢၼ်ဢွၵ်ႇၶၢဝ်းတၢင်းမႃးတီႈမိူင်းထႆး တီႈႁိူၼ်းသူႇရိယသႂ်ၼႆဢေႃႈ။ ယူႇတီႈၽွင်းလူင်ၾၢႆႇၼွၵ်ႈမိူင်း မိူင်းႁူမ်ႈတုမ်ၼႆႉၵေႃႈ လၢတ်ႈဝႃႈ မိူင်းထႆးလႄႈမိူင်းႁူမ်ႈတုမ်ၼႆႉ ပဵၼ်ဢူၺ်းလီတီႈလီတေႃႇၵၼ် မီးပိုၼ်းဢၼ်ယၢဝ်းၼၢၼ်း ဢမ်ႇဝႃႈတေပဵၼ်လွင်ႈၸမ်ၸႂ်ၵူၼ်းမိူင်းသွင်ၾၢႆႇ လႄႈ လူင်ပွင်ၸိုင်ႈသွင်ၾၢႆႇ မီးလွင်ႈၸမ်ၸႂ်တီႈလီ လႄႈ မီးပိုၼ်းဢၼ်ယၢဝ်းၼၢၼ်းမႃးတႃႇသေႇ။ တၢင်းၾၢႆႇထႆးၼႆႉၵေႃႈ လၢတ်ႈဝႃႈ လွင်ႈဢွၵ်ႇၶၢဝ်းတၢင်းမႃးမိူင်းထႆး ၶွင်ၽွင်းလူင်ၾၢႆႇၼွၵ်ႈမိူင်းၼႆႉ တေလႆႈဝႃႈပဵၼ်တိုဝ်ႉတၢင်းဢၼ်လမ်ႇလွင်ႈ ၼႄႁႂ်ႈႁၼ်ဝႃႈ မိူင်းႁူမ်ႈတုမ်ၼႆႉ မီးလွင်ႈတူင်ႉၼိုင် ပဵၼ်လွင်ႈလီတေႃႇမိူင်းထႆး ၼင်ႇတႄႉတႄႉဝႃႈဝႃႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ သမႃးၶူမ်းၼႆႉၵေႃႈ မီးလွင်ႈတင်ႈဢူၵ်းတင်ႈၸႂ် ၼင်ႇတႄႉတႄႉဝႃႈဝႃႈ တီႈတေမီးလွင်ႈၶပ်းၶိုင်ပိူင် ပွင်ၵၢၼ်ၵႂႃႇ ပိူဝ်ႈတႃႇႁႂ်ႈလွင်ႈၸမ်ၸႂ်တင်းသွင်မိူင်းၼႆႉ တိူဝ်းၶိုၼ်ႈယႂ်ႇ တိူဝ်းၵၢဝ်ႈၼႃႈ တိူဝ်းမီးလွင်ႈဢုၼ်ႇဢူၵ်းဢုၼ်ႇၸႂ် တိူဝ်းႁႂ်ႈမီးၽွၼ်းပၢင်ႈၽွၼ်းလီတေႃႇတင်းသွင်ၾၢႆႇ ၸိူင်ႉၼႆၶႃႈဢေႃႈ။ သိုပ်ႇလၢတ်ႈထႅင်ႈဝႃႈ ယိၼ်းလီယိၼ်းၸူမ်း တီႈလႆႈႁူႉၶၢဝ်ႇဝႃႈ ၸွမ်ၸိုင်ႈမိူင်းႁူမ်ႈတုမ် ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ မီးၽႅၼ်တီႈတေမႃးမိူင်းထႆး ၼင်ႇပဵၼ်တၢင်းၵၢၼ် ၼႂ်းဢမ်ႇႁိုင်ဢမ်ႇၼၢၼ်းၼႆႉ ယူႇတီႈသမႃးၶူမ်းၼႆႉၵေႃႈ မီးလွင်ႈတင်ႈၸႂ်တီႈတေလႆႈမီးတိုဝ်ႉတၢင်း ႁူမ်ႈလွင်ႈတူင်ႉၼိုင် ပိူဝ်ႈတႃႇႁပ်ႉတွၼ်ႈၽူႈၼမ်းမိူင်းႁူမ်ႈတုမ် လႄႈ ပိူဝ်ႈတႃႇသၢင်ႈ ႁႂ်ႈလွင်ႈမိုတ်ႈၵိုဝ်းၸမ်ၸႂ် ဝူင်ႈၵၢင်ၾၢႆႇ ပုၵ်ႉၵလိၵ တင်းသွင်ၾၢႆႇ မိူၼ်ၸိူင်ႉဝႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးသွင်ၾၢႆႇႁႄႉၼႆႉၼေႃႈ။ ပိူင်လူင်မၼ်းၼႆႉတႄႉၵေႃႈၼႆ ပိူဝ်ႈတႃႇၵမ်ႉထႅမ်ပၼ်ႁႅင်း လွင်ႈႁူမ်ႈမိုဝ်းၾၢႆႇပၢႆးမၢၵ်ႈမီး ၵၢၼ်ၵႃႉၵၢၼ်ၶၢႆ ၾၢႆႇၾိင်ႈငႄႈၾိင်ႈထုင်း ၾၢႆႇသႃႇသၼႃႇ လႄႈၸိူဝ်းၼႆႉ ပိူဝ်ႈတႃႇႁႂ်ႈလွင်ႈၸမ်ၸႂ် ၼႂ်းတွၼ်ႈၶွင်ၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈ တိူဝ်းမီးလွင်ႈၸမ်ၸႂ်ၵၼ်မႃး သိုပ်ႇၵႂႃႇမိူဝ်းၼႃႈထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈၽွင်းလူင်ၾၢႆႇၼွၵ်ႈမိူင်း မိူင်းႁူမ်ႈတုမ်ၼႆႉၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်းပႃးထႅင်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ မီးလွင်ႈႁူမ်ႈမိုဝ်းၵၼ်မႃး လၢႆပႃႈလၢႆၾၢႆႇ ဢမ်ႇဝႃႈတေပဵၼ်လွင်ႈၵၢၼ်ၵႃႉၵၢၼ်ၶၢႆ မီးလွင်ႈတိတ်းတေႃႇၵပ်းသိုပ်ႇၵၼ်ၼင်ႇလီ လႄႈ သင်ဝႃႈမီးလွင်ႈလႂ် တီႈတေႁူမ်ႈမိုဝ်းၵၼ်ထႅင်ႈသိုပ်ႇၵႂႃႇၼႆၵေႃႈ တၢင်းၾၢႆႇမိူင်းႁူမ်ႈတုမ်ၼၼ်ႉ ယိၼ်းလီပၼ်လွင်ႈႁူမ်ႈမိုဝ်းၸွမ်းၵူၼ်းႁဵတ်းၵၢၼ်ပၢႆးမၢၵ်ႈမီးထႆး ၼင်ႇတဵမ်တီႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ သင်ဝႃႈၶေႃႈလႂ်တွၼ်ႈလႂ် တီႈဝႃႈဢမ်ႇပေႃးတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈတႄႉၵေႃႈ မိူၼ်ၸိူင်ႉဝႃႈ တင်းသွင်ၾၢႆႇ ပိူၼ်ႈႁူပ်ႉထူပ်းဢုပ်ႇဢူဝ်းၵၼ်ႁႄႉၵေႃႈ ပိူဝ်ႈတႃႇသၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ယဝ်ႉၵေႃႈ မီးလွင်ႈၵႃႉၶၢႆႁူမ်ႈၵၼ်ၵႂႃႇ ၼႂ်းဝၼ်းတႃႇမိူဝ်းၼႃႈ ၶႂ်ႈဝႃႈၸိူင်ႉၼၼ်ယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၶွင်ႉၶမ် ၵဵဝ်ႇၵပ်းလူၺ်ႈလွင်ႈၼႃႈႁေႃတေႃႇႁိူၼ်းၶႃႈၼေႃႈ။ မႄႈဢႃႇယုလႆႈ 27 ပီ လႄႈတင်းလုၵ်ႈယိင်းသၢဝ် ဢႃႇယု 2 ၶူပ်ႇ ဝူၼ်ႉပွတ်းၵႂႃႇ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၶိုၼ်း 11 မူင်းပၢႆ 5 မိၼိတ်ႉ ႁူင်းပလိၵ်ႈ ဢုထုမ်ၽွၼ်ၽိတ်ႉသႆ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းၽႅၼ်ၶႃႈၼေႃႈ မီးၵူၼ်းၽႅၼ်တီႈၶေႃး ႁႅဝ်ၵေႃႈ ထိုင်တီႈပေႃးလူႉသဵင်ႈ တီႈႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈဢိူင်ႇသႃႇၵမ်ႇၽႅင်ယႂ်ႇ ၸႄႈတွၼ်ႈသီသၵဵတ်ႇ မိူင်းထႆးၼႆဢေႃႈ။ ၽိူဝ်ႇဝႃႈၵႂႃႇထိုင်တီႈႁိူၼ်းလင်ၼၼ်ႉယဝ်ႉၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ် ၼၢင်းသၢဝ်ပီႇ ဢႃႇယုလႆႈ 27 ပီ ႁူပ်ႉထူပ်းႁၼ်ပႃးၸိူၵ်ႈၶႃႈၼေႃႈ တီႈဢၼ်မၼ်းၼၢင်းၼႆႉ မတ်ႉၵိုပ်ႈတၢင်းၶိုဝ်ႇႁိူၼ်းတီႈႁွင်ႈၼွၼ်းၼၼ်ႉၶႃႈၼႃႇ။ မၼ်းၼၢင်းၼႆႉၵေႃႈ လူႉသဵင်ႈတီႈၼၼ်ႈၶႃႈ။ ႁိမ်းႁွမ်းၼၼ်ႉၼႆႉၵေႃႈ ႁူပ်ႉထူပ်းႁၼ်ၶပ်ႉတူဝ် ဢွၼ်ႇယိင်းဢေး ဢႃႇယုလႆႈ 2 ပီ ပဵၼ်လုၵ်ႈယိင်းၶႃႈၼေႃႈ ၼွၼ်းလူႉသဵင်ႈသၢႆၸႂ်ဝႆႉယူႇ ႁဵတ်းၸိူင်ႉၼႆၼႃႇ။ ၵူတ်ႇထတ်းတူၺ်းႁိမ်းႁွမ်းၼၼ်ႉၵေႃႈ ဢမ်ႇႁူပ်ႉထူပ်းႁၼ်ႁွႆးတေႃႇသူႈႁဵတ်းတီႈၵၼ်ၼင်ႇၵဝ်ႇၼႆဢေႃႈ။ လႆႈတွင်ႈလႆႈထၢမ်ႁေၵေႃႈ လႆႈႁူႉဝႃႈ တၢင်းၾၢႆႇယၢတ်ႈပီႈၼွင်ႉၼႆႉ လႆႈၶဝ်ႈမႃးႁွင်ႉၶႃသွင်ၵေႃႉၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ENCC ႁိူၼ်းလင်ၼႆႉဢေႈ ဢမ်ႇႁၼ်ၶဝ်ဢုပ်ႇၵၼ်ဢေႈ သင်သေႁဵတ်းၼႆၼၼ်ႉၼႃႇ။ ၽိူဝ်ႇဝႃႈလႆႈၶွင်ႈတူၺ်းၼႆ မၼ်းတေမီးဝွင်ႇၽၵ်းတူၸိူဝ်းၼႆႉၼေႃႈ ၵေႃႈႁူပ်ႉထူပ်းႁၼ်ဝႃႈ ၶႃသွင်ၵေႃႉၼၼ်ႉ ၼွၼ်းဝႆႉယူႇၼၼ်ႉၶႃႈၼႃႇၼေႃႈ ၾၢင်ႁၢင်ႈလၢၵ်ႇလၢႆးဝႆႉၼႆႁေၵေႃႈ ၸင်ႇလႆႈၵၢၼ်းၶဝ်ႈၵႂႃႇႁေ ၵေႃႈႁူပ်ႉထူပ်းႁၼ်ဝႃႈ ဢွၼ်ႇယိင်းဢေးၼႆႉ ၼွၼ်းလူႉသဵင်ႈယူႇၼိူဝ်တီႈၼွၼ်းၶႃႈ ၼႂ်းႁွင်ႈၼွၼ်းၶဝ်ၼၼ်ႉႁေၼႆလႄႈ ၼိူဝ်တီႈၼွၼ်းၼၼ်ႉၵေႃႈ မီးပႃးၽိုၼ်လိၵ်ႈ တီႈဢၼ်ၵေႃႉပဵၼ်မႄႈလုၵ်ႈဢွၼ်ႇၼၼ်ႉ တႅမ်ႈသူင်ႇသင်ႇဝႆႉ ပေႃးယဝ်ႉၵေႃႈ ပိူၼ်ႈၸိူင်ႉဝႃႈ လၢတ်ႈၸႂ်လဵၵ်ႉၸႂ်ၼွႆႉ တေႃႇၵေႃႉပဵၼ်ၽူဝ် လၢတ်ႈဝႃႈ ၵေႃႉပဵၼ်ၽူဝ်ၼႆႉ တိတ်းၸပ်းဢူၺ်းၵေႃႉၼႃႇ ဢမ်ႇဝႆႉၼၵ်း ဢမ်ႇသႂ်ႇၸႂ် ၼိူဝ်လုၵ်ႈလၢင်းၼၢင်းမေး ၸိူင်ႉၼႆၼၼ်ႉၼႃႇ ဢမ်ႇဝႆႉလွင်ႈယႂ်ႇ ၼိူဝ်လုၵ်ႈလၢင်းၼၢင်းမေး ႁဵတ်းၼႆႁေၵေႃႈတႅမ်ႈဝႆႉၸိူင်ႉၼၼ်ၼႆၶႃႈဝႃႈ။ ၵမ်းၼၼ်ႉ ဢၼ်ပဵၼ်ယၢတ်ႈပီႈၼွင်ႉၼၼ်ႉၵေႃႈ တိုၼ်းလၢတ်ႈ ၽူႈမီးပုၼ်ႈၽွၼ်းၶဝ် မႃးၵူတ်ႇထတ်းႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူမ်ႈမိုဝ်းၵၼ် တၢင်းၾၢႆႇမေႃယႃသေ ဢဝ်တူဝ်ၶႃသွင်ၵေႃႉမႄႈလုၵ်ႈၼႆႉ သူင်ႇၵႂႃႇၵူတ်ႇထတ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇဢမရိၼ်း တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶၢဝ်ႇႁူဝ်ၼႆႉၼႆႉ ၼႃႈႁေႃတေႃႇႁိူၼ်း လင်ၼိုင်ႈလႄႈလင်ၼိုင်ႈၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ၼႃႈႁေႃတေႃႇႁိူၼ်းမၢင်လင်ၼႆႉ ၽူဝ်မေးၵၼ်ၼႆႉ ပိူၼ်ႈၵေႃႈႁၵ်ႉၵၼ်ၼႃႇၼေႃႈ သႂ်ႇၸႂ်ၵၼ်ၼႃႇ မီးသင်ၵေႃႈၸွႆႈၵၼ် ပွၵ်ႈၵၢၼ်မႃးယဝ်ႉ ၵႂႃႇႁဵတ်းၵၢၼ်ၵေႃႈ ပွၵ်ႈမႃးၸူးလုၵ်ႈမေးၸိူင်ႉၼႆ။ ယဝ်ႉၵေႃႈ မၼ်းတေမီးထႅင်ႈ ၼႃႈႁေႃတေႃႇႁိူၼ်းမၢင်လင် တီႈပေႃႈၸဝ်ႈႁိူၼ်းၼႆႉ သူၼ်ၸႂ်ဢူၺ်းၵေႃႉ ၵႂႃႇလႄႇၸွမ်းဢူၺ်းၵေႃႉ ၵႂႃႇၵိၼ်ၵျေႃႇၸွမ်းဢူၺ်းၵေႃႉ ႁဵတ်းၼႆ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၵေႃႈဢမ်ႇႁူႉ။ မၢင်ၵေႃႉတီႈဢၼ်ပိူၼ်ႈႁူပ်ႉထူပ်းၺႃးၼႆႉ ၶႅၼ်းတေႁူႉလီၶႃႈၼေႃႈ ဢယႃႇသင်ပဵၼ်ႁိုဝ် ႁဵတ်းၼႆၶႃႈၼႃႇ။ ၵႂႃႇလႄႇဢူၺ်းၵေႃႉ ၵႂႃႇၵိၼ်ၵျေႃႇၸွမ်းဢူၺ်းၵေႃႉ ႁဵတ်းၼႆ ထိုင်တီႈလုၵ်ႈမေးပေႃးၸႂ်လဵၵ်ႉၵႂႃႇၼႆၶႃႈဢေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ၽဝၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ ဢမ်ႇဝႃႈတေႁူပ်ႉထူပ်းၺႃး ပၼ်ႁႃပတိၶၢတ်ႈ လွင်ႈတၢင်းၸိူင်ႉႁိုဝ်ၵေႃႈယဝ်ႉ မၼ်းၵေႃႈဢမ်ႇလီဝူၼ်ႉပွတ်းၶႃႈၼေႃႈ။ တႃႇၵူၼ်းတေလႆႈပဵၼ်ၵူၼ်းမႃးလႄႈ ၸိူင်ႉၼႆ မၼ်းၵေႃႈဢမ်ႇငၢႆႈၼေႃႈ။ ၸွင်ႇဝႃႈၼၼ်ၶႃႈ ႁူပ်ႉထူပ်းပၼ်ႁႃဢီႈသင်သင်ၵေႃႈ ဢုပ်ႇဢူဝ်းတင်းၵူၼ်းၸမ်ၸႂ်ႁေၵေႃႈ ႁႃလၢႆးတၢင်းၵႄႈလိတ်ႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။